ၵူၼ်းၼုမ်ႇတႆး ဢဝ်တင်းတၢင်းၵၢၼ်ၼူၵ်ႉသေ ႁပ်ႉတွၼ်ႈၸဝ်ႈယိင်းမိူင်းဢင်းၵိတ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ ၼွင်ႉသႅင်ၽူး လႄႈ ၼွင်ႉမူၺ်ၶမ်း ပဵၼ်တူဝ်တႅၼ်းပီႈၼွင်ႉတႆးသေ ၼႄၾိင်ႈငႄႈၾိင်ႈထုင်း တၢင်းၵၢၼ်ၼူၵ်ႉ တီႈပၢင်ႁပ်ႉတွၼ်ႈၸဝ်ႈယိင်းမိူင်းဢင်းၵိတ်ႉ တီႈႁူင်းလၶွၼ်းႁႅင်ႇၶျၢတ်ႈ မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး ၽွင်းၸဝ်ႈယိင်းမိူင်းဢင်းၵိတ်ႉ ဢွၵ်ႇၶၢဝ်းတၢင်းထိုင်မိူင်းထႆး ၼႂ်းဝၼ်းထီႉ 16 ထိုင် 17 လိူၼ်ထူၼ်ႈ 7။ ၸဝ်ႈယိင်း ဢႅၼ်း ဢေႇလိသႃႇပႅတ်ႉ ဢႃႇလိတ်ႉ လူႇဢီး ပဵၼ်လုၵ်ႈယိင်းၵေႃႉထူၼ်ႈသွင် ၼၢင်းႁေႃၶမ်း ဢေႇလိသႃႇပႅတ်ႉ ထီႉသွင် လႄႈ ပဵၼ်ၼွင်ႉယိင်းၶုၼ်ႁေႃၶမ်း သၢဝ်း ထီႉသၢမ် ဢၼ်ပဵၼ်ၶုၼ်ႁေႃၶမ်းမိူင်းဢင်းၵိတ်ႉယူႇ ၽွင်းယၢမ်းလဵဝ်ၼႆႉ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈဢၼ်လီၽူမ်ႇၸႂ် လႄႈ လီႁူမ်ၸူမ်းတႄႉတႄႉၶႃႈၼေႃႈ တီႈၵူၼ်းၼုမ်ႇတႆးႁဝ်း မီးတိုဝ်ႉတၢင်းလႄႈ ၶဝ်ႈၼႄ ၾိင်ႈငႄႈၾိင်ႈထုင်း တၢင်းၵၢၼ်ၼူၵ်ႉၸိူင်ႉၼႆ တေလႆႈဝႃႈပဵၼ်လွင်ႈဢၼ်ၼႄၾၢင်ႁၢင်ႈ ႁဵတ်းႁႂ်ႈၵူၼ်းတူဝ်ႈတၢင်းလုၵ်ႈလုမ်ႈၾႃႉ တိူဝ်းႁူႉၸၵ်းတႆးမႃး။ မႄႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်မႅၼ်ႈၶၢဝ်ႇငၢဝ်းဢၼ်ၼႆႉယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ပၼ်ႁႅင်းထိုင်ၵူၼ်းၼုမ်ႇတႆးႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းလွင်ႈၼႆႉၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။